မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းလႄႈ တႆးၵေႃႉၵူႈၵေႃႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တင်းၶႃႈ ၶူးမိူင်းလီထႅင်ႈ ဝၼ်းမႂ်ႇတီႈၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယၢမ်းလီမီးမင်ႇၵလႃႇလီ ထူပ်းၵၼ်ထႅင်ႈၶႃႈၼေႃႈ။ ၸိူင်ႉမိူဝ်ႈဝႃးၼႆႉၵေႃႈ မီးတႆးၵေႃႉႁဝ်း ယၢမ်ႈမႃးႁဵတ်းၵၢၼ်တီႈမိူင်းထႆးႁေလႄႈ မိူဝ်းၽုၺ်ႇလၢၼ်ႉတီႈလႃႈသဵဝ်ႈၼေႃႈ။ လႄႈၵေႃႈ ယၢမ်ႈပဵၼ်တႆးၵေႃႉၵၼ် ၶဝ်ၵေႃႈထူဝ်းမႃးထၢမ် လွင်ႈၶွင်ႉၶမ်ၸႂ်ၶဝ်ၼႃႇ။ ၶဝ်ၵေႃႈယွၼ်းဢဝ် ဢၼ်တႆးၵေႃႉယူႇတီႈလႃႈသဵဝ်ႈ ယူႇတီႈၵျွၵ်ႉမႄးသေလႄႈ ထူဝ်းမႃးဢုပ်ႇႁဝ်း ႁႄႉ ဢဝ် ႁႂ်ႈလႆႈလၢတ်ႈၼႄၵူႈၵေႃႉ ၸိူဝ်းဢၼ်ထွမ်ႇၶႃႈၼႆႉ ၸိူဝ်းဢၼ်ထွမ်ႇၶႃႈလၢတ်ႈ လွင်ႈမၢႆၽူင်းၼႆႉ ႁႂ်ႈပဵၼ်တၢင်းႁူႉၶႃႈၼေႃႈ။ ၶဝ်ၸဝ်ႈဝႃႈ သိုဝ်ႉၸိူင်ႉႁိုဝ်လီ ႁဝ်းတေသိုဝ်ႉမၢႆၽူင်းသထေး တီႈၸႂ်ႉတီႈမိူင်းတႆးႁဝ်းၼႆႉ ၵွပ်ႈဢၼ်တီႈလႆႈဢုပ်ႇၵႂႃႇဝႃႈ ပိူဝ်ႇသထေးလူင်ၼၼ်ႉ လုင်းသြႃႇၵေႃႈဝႃႈ 789 ၼႆႉ သထေး လူၺ်ႈလိူဝ်ပိူၼ်ႈဢႃႈ လူၺ်ႈသထေးလိူဝ်ပိူၼ်ႈဢႃႈ ၼႆၶႃႈ။ 789 ၼႆႉ ပေႃးႁႂ်ႈလီၼႆႉ လူဝ်ႇပဵၼ် 8789 ဢႃႈ လီလိူဝ်ပိူၼ်ႈ။ ဢၼ်တီႈႁၢႆႉလိူဝ်ပိူၼ်ႈၼႆႉ မီးသွင်တူဝ် 789 ၵေႃႈလူမ်ႉ 789 ၵေႃႈလႅဝ် 789 ၵေႃႈၼွၼ်း 789 မီးႁေၵေႃႈ ဢမ်ႇၶိုၼ်ႈယႂ်ႇလႆႈ ၸႂ်ႉမၢႆၽူင်း 789 ၵေႃႈ မၼ်းလူမ်ႉဢႃႈ ပိူၼ်ႈႁွင်ႉမၢႆၽူင်းလူမ်ႉၼႃႇ မၼ်းလူမ်ႉပႅတ်ႈဢႃႈ မၼ်းႁႅင်းလႆႈႁေမဵဝ်းၼႃႇ။ ပေႃးပဵၼ်ၸိူင်ႉၼႆတႄႉ ၸႂ်ႉဢမ်ႇၸႂ်ႉၵေႃႈ မၼ်းထူးႁင်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တႆးၵေႃႉသွင်ၵေႃႉ ၵေႃႉယူႇၵျွၵ်ႉမႄး ၵေႃႉယူႇလႃႈသဵဝ်ႈ ထူဝ်းမႃးၼႆႉၵေႃႈ ၶဝ်ၵေႃႈတေၵႂႃႇသိုဝ်ႉဢၼ်ၼႆႉၶႃႈၼႃႇ ၶဝ်တေလူင်းသိုဝ်ႉတီႈယၢင်ႇၵုင်ႇ ၶဝ်ၵေႃႈယွၼ်းဢဝ်လွင်ႈဢၼ်တႆးၵေႃႉသွင်ၵေႃႉထၢမ်မႃးႁေ လၢတ်ႈၼႄပီႈၼွင်ႉဢမျႃးတင်းသဵင်ႈ ႁႂ်ႈလႆႈႁူႉမိူၼ်ၵၼ်ၶႃႈ။ ပေႃးၸိူင်ႉၼႆၼႆႉ ယႃႇပေသိုဝ်ႉလႃးလႃးၶႃႈ ယႃႇပေသိုဝ်ႉလႃးလႃး။ ပေႃးမီးသုၼ်ၼႃႇ ၼႂ်းၸဵတ်းတူဝ်ၼႆႉ ယႃႇႁႂ်ႈမီးသုၼ်လႃးလႃး 0789 ဢၼ်ၼႆႉ ယႃႇပေသိုဝ်ႉလႃးလႃးၶႃႈ။ ၵႃႈႁိုဝ်ၵေႃႈ ယႃႇပေသိုဝ်ႉ ယႃႇပေၸႂ်ႉလႃးလႃး။ ပေႃးဝႃႈ ပေႃးမီးသုၼ်ၼႆၵေႃႈ ၸပ်းၽႂ်ၵေႃႈလႆႈၼႆႉ လူမ်ႉပႅတ်ႈယဝ်ႉၶႃႈ ၼႃႇ ပဵၼ်ၼၵႃးလူမ်ႉပႅတ်ႈဢႃႈ။ ပိူဝ်ႇၼႆႉၼႆႉ ပဵၼ်သထေးလႆႈၼႃႇ ယႃႇပေၸႂ်ႉလႃးလႃး လူမ်ႉဢႃႈ။ လူမ်ႉမႃးၵေႃႈ မၼ်းလုၵ်ႉလႆႈဢႃႈၼေႃႈ။ လူမ်ႉၼႆႉၵေႃႈ ၵႂၢမ်းတႆးႁဝ်းၵေႃႈပွင်ႇၼေႃႈ လူမ်ႉၼႆႉ ပိူၼ်ႈႁွင်ႉဝႃႈ ၼၵႃးလူမ်ႉၼႃႇ ယႃႇပေၸႂ်ႉ။ ယဝ်ႉၵေႃႈ ထႅင်ႈဢၼ်ထီႉသွင်ႁမ်ႉ 6789 ၼႃႇ 6789 6789 ၼႆႉ ယႃႇပေၸႂ်ႉလႃးလႃးၶႃႈ။ ပိူၼ်ႈဝႃႈ ႁူၵ်းတင်းၸဵတ်းၼႆႉ ပဵၼ်မူၺ်ႉလူင်ၶႃႈ။ မီးသင်ၵေႃႈမူၺ်ႉမူတ်းဢႃႈ မီးသင်ၵေႃႈသဵင်ႈမူတ်းဢႃႈ မီးသင်ၵေႃႈလူမ်ႉမႃးၼႆႉ ယႃႇပေၸႂ်ႉလႃးလႃးၼႃႇ။ ၼႂ်းၸဵတ်းတူဝ်ၶႃႈ ၼႂ်းၸဵတ်းတူဝ် ၼႂ်းၸဵတ်းတူဝ်ၼၼ်ႉ ယႃႇပေႁႂ်ႈမီးသုၼ်ၼႃႇ။ ၼႂ်းၸဵတ်းတူဝ် ယႃႇပေႁႂ်ႈမီး 67 ၼၼ်ႉၼႃႇ။ 67 ၼႆႉ ပိူၼ်ႈၵူဝ်လိူဝ်ပိူၼ်ႈဢႃႈ 67 76 ၼႆႉၼၼ်ႉၼႃႇ။ 7007 ၵေႃႈ ပိူၼ်ႈၵူဝ် ၼႂ်းၸဵတ်းတူဝ်ၼၼ်ႉ ယႃႇႁႂ်ႈမီးလႃးလႃး 6006 6006 ဝႃႈ 7007 ဝႃႈ 8008 ဝႃႈ ၸိူင်ႉၼႆ။ ပေႃးမီးသုၼ်ၼႆ တိုၼ်းလီၵူဝ်ၵူႈတူဝ်ၶႃႈ ယႃႇပေၸႂ်ႉလႃးလႃး ပေႃးမီးသုၼ်။ ၼႂ်းၸဵတ်းတူဝ် ယႃႇပေႁႂ်ႈမီးသုၼ်ၼႃႇ။ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ မီးတီႈငဝ်ႈၵူၺ်းပေႃးၼႃႇ။ ယဝ်ႉၵေႃႈ ႁူၵ်းတင်းၸဵတ်းၼႆႉ ၵူဝ်ၼႃႇ ပိူၼ်ႈၵူဝ် ပိူၼ်ႈဢဝ်ႁူၵ်းတင်းၸဵတ်းၼႆႉ ပိူၼ်ႈဝႃႈ မူၺ်ႉလူင်ၶဝ်ဢႃႈ မူၺ်ႉလူင်။ ပေႃးမူၺ်ႉဢၼ်ဝႃႈ မၼ်းမီးသင်ၵေႃႈ ပေႃးမီးၵေႃႈလႆႈၶၢႆ ပေႃးမီးၵေႃႈလႆႈသဵင်ႈၼႃႇ။ ၽူဝ်မေးၵၼ်ၵေႃႈလႆႈပႅတ်ႈၵၼ် ပေႃးဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆၼႃႇ။ ၵၢၼ်မၢၵ်ႈမီးၵေႃႈၼင်ႇၼၼ်ၼႃႇ ႁဵတ်းမႃး ပေႃးမၢၵ်ႈမီးမႃးၵေႃႈ တၢႆပႅတ်ႈ လူႉပႅတ်ႈၼႆႉ ပင်းပႅတ်ႈ လႅဝ်ပႅတ်ႈၼႆႉ ပၢႆးမၢၵ်ႈမီးၵေႃႈဢမ်ႇလီ။ ပေႃးၸိူင်ႉၼၼ် ႁူၵ်းတင်းၸဵတ်းၼႆႉ ယႃႇပေသိုဝ်ႉလႃးလႃးၼႃႇ ပီႈၼွင်ႉႁဝ်းၶဝ် ယႃႇပေသိုဝ်ႉလႃးလႃးၼႃႇ။ 678 ယႃႇပေသိုဝ်ႉၼႃႇ။ 67 သွင်တူဝ်ၵေႃႈ ယႃႇပေသိုဝ်ႉၼႃႇ။ 67 76 ၼႆႉ လီၵူဝ်ႁႂ်ႈပိူၼ်ႈၼႃႇ။ မၼ်းပဵၼ်ပိူဝ်ႇတီႈဝႃႈ မူၺ်ႉလူင်ၶႃႈၼႃႇ မူၺ်ႉလူင်ၼႃႇၶႃႈ။ ယႃႇပေၸႂ်ႉၶႃႈၼေႃႈ။ ၼႆႉ ၸွမ်းၼင်ႇတႆးၵေႃႉႁဝ်း ယူႇတီႈလႃႈသဵဝ်ႈ ယူႇတီႈၵျွၵ်ႉမႄး ႁႂ်ႈထူဝ်းမႃးထၢမ်။ သမ်ႉမီးထႅင်ႈ ပူႇသြႃႇႁဝ်း ၸူႇသြႃႇႁဝ်း ၸုမ်းပဵၼ်သြႃႇတႆးႁဝ်း တီႈမိူင်းတႆးၵေႃႈ ၶဝ်ႈၸႂ် ႁႂ်ႈၵေႃႈ ၶိုၼ်းထူဝ်းမႃးထၢမ် တီႈႁဝ်း ဢဝ်ဢွၵ်ႇၵႂႃႇ မိူဝ်ႈဝႃးမိူဝ်ႈသိုၼ်းၼၼ်ႉ ၶဝ်ၸဝ်ႈဝႃႈ တႅမ်ႈႁဵတ်းႁိုဝ် တႅမ်ႈပဵၼ်ထႅဝ်လဵဝ်ႁႃႉ ပေႃးဢဝ်တႅမ်ႈသႂ်ႇတီႈၽႅၼ်ႇပၼ်ပိူၼ်ႈၼႆ တႅမ်ႈပဵၼ်သွင်ထႅဝ်ႁႃႉ တႅမ်ႈထႅဝ်လဵဝ်ၼႆႉ ႁဵတ်းၸိူင်ႉၼႆၶႃႈ။ တႅမ်ႈသွင်ထႅဝ်ႁဵတ်းၼႆၶႃႈ ယႃႇပေတႅမ်ႈၸပ်းၵၼ်ၶႃႈ။ ယႃႇပေတႅမ်ႈၸမ်ၵၼ် မၼ်းလူဝ်ႇယူႇၵေႃႉတီႈတီႈၶႃႈ။ ၵႂၢမ်းတီႈပွင်ႇမၼ်း ဢမ်ႇၸႂ်ႈမဵဝ်းလဵဝ်ၵၼ်ၼႃႇ။ ဢၼ်ၼႆႉ တီႈၶဝ်ဝႃႈ ပေႃးၵူၼ်းၼွၼ်းဢမ်ႇလပ်းၼႃႇ ဢဝ်တႅမ်ႈသႂ်ႇတီႈၽႅၼ်ႇ ၵၢပ်ႇတိတ်းၽၵ်းတူဝႂ်ၼိုင်ႈ ဢဝ်တိတ်းႁူဝ်ၼွၼ်းဝႂ်ၼိုင်ႈ ဢဝ်ဝႆႉတႂ်ႈမွၼ်ႁူဝ်ဝႂ်ၼိုင်ႈၼေႃႈ။ ၵူၺ်းၵႃႈ တူဝ်ၼႆႉတွင်ႈပဵၼ်တူဝ်ဢင်းၵိတ်ႉၶႃႈၼႃႇ၊ တႅမ်ႈတူဝ်ဢင်းၵိတ်ႉ တႅမ်ႈတူဝ်ၼႆႉၶႃႈ။ 239 239 249 249 ႁိုဝ်ၼႆ။ ပေႃးတႅမ်ႈသႂ်ႇတီႈၽႅၼ်ႇႁေ ဢဝ်ၵႂႃႇပၼ်မိူဝ်း ဝႆႉတီႈမွၼ်ႁူဝ်ၼႃႇ ၼွၼ်းလပ်းလီၶႃႈ။ ဝႆႉတီႈၽၵ်းတူႁေ ဝႆႉတီႈမွၼ်ႁူဝ်ႁေ ဝႆႉတီႈတၢင်းႁူဝ်ၼွၼ်းႁေၼႃႇ ၼွၼ်းလပ်းလီၶႃႈ ၼႆၼႃႇ။ ၼႆႉပဵၼ်သြႃႇႁဝ်း သြႃႇတႆးႁဝ်း ယူႇၼႂ်းမိူင်းတႆးႁေ ထူဝ်းမႃးထၢမ်ႁဝ်း ႁဵတ်းႁိုဝ်ၸႂ်ႉၶႃႈ လုင်းသြႃႇ ႁဝ်းၶႃႈၼႆႉ ပဵၼ်သြႃႇၼႆႉ ၵႆႉမီး ပီႈၼွင်ႉမႃးထၢမ်ဝႃႈ ၼွၼ်းလပ်းၼႆႉ ႁဝ်းၶႃႈၶႂ်ႈယွၼ်းႁႂ်ႈလုင်းသြႃႇႁဝ်း ၶိုၼ်းမႃးလၢတ်ႈၼႄထႅင်ႈၵမ်း။ မိူဝ်ႈၼႆႉၵေႃႈ လုင်းသြႃႇဢွၵ်ႇမႃးလၢတ်ႈၼႄၼႃႇ လွင်ႈတီႈဝႃႈ 239 249 ၼႆႉၼႃႇ။ လႄႈၵေႃႈ ဢၼ်ၶႃႈဝႃႈ မၢႆၽူင်းၵႃႉၶၢႆလီၼၼ်ႉၼႃႇ မၢႆၽူင်းၵႃႉၶၢႆလီၼၼ်ႉ မီးထႅင်ႈသြႃႇၵေႃႉဝႃႈ ၶႃႈၼႆႉ ႁဵတ်းၶၢႆလၵ်ႉၽွႆးမဵတ်ႉတႃႇ ႁဵတ်းၶၢႆလၵ်ႉၽွႆး ဢၸုၼ်ႇ ႁဵတ်းၶၢႆလၵ်ႉၽွႆးၵႃႉၶၢႆ ၽယွင်းမဵတ်ႉတႃႇ ၸိူင်ႉၼႆ ၵေႃႈၸဝ်ႈတူဝ်ထူဝ်းမႃးဝႃႈ လီယူႇ လီယဝ်ႉ။ လုင်းသြႃႇၵေႃႈဝႃႈ ႁဵတ်းၸွမ်းၼင်ႇ ပၵ်းပိူင်မၼ်း ႁဵတ်းၸွမ်းၼင်ႇ ၽူႈမိၼ်မီးဝႆႉၼၼ်ႉ ႁဵတ်းလႆႈၶႃႈဢေႃႈ။ ၵူၺ်းၵႃႈ ဢဝ်ၸႂ်ႉၸွမ်းၵၼ်ၼိုင်ႈၶႅၼ်းလီၶႃႈၼႃႇ။ ပိူဝ်ႇထူဝ်းၵေႃႈပဵၼ်မဵတ်ႉတႃႇ လၵ်ႉၽွႆးၵေႃႈပဵၼ်မဵတ်ႉတႃႇ ဢသွင်ႇၵူႈမဵဝ်းၵေႃႈပဵၼ်မဵတ်ႉတႃႇ မိူၼ်ၼင်ႇႁူၵ်ႉမႅဝ်းၶဝ်ၼႃႇ လၵ်ႉၽွႆးငိုၼ်း လၵ်ႉၽွႆးၶမ်းၶဝ် လၵ်ႉၽွႆးၵႃႉၶၢႆၶဝ် ဢၢင်ႈၵႃႉၶၢႆၶဝ် ၽယွင်းမဵတ်ႉတႃႇ ၽယွင်းဢၸုၼ်ႇၶဝ်ၸိူဝ်းၼႆႉ ဢဝ်မႃးၸႂ်ႉၸွမ်းလႆႈၶႃႈ။ ၸႂ်ႉၸွမ်းၵၼ်ၼိုင်ႈၶႅၼ်းလီၶႃႈ။ ပိူဝ်ႇထူဝ်းၵေႃႈပဵၼ်မဵတ်ႉတႃႇ သမ်ႉမီးဢသွင်ႇမဵတ်ႉတႃႇထႅင်ႈ ပေႃးၼႆ ၼိုင်ႈၶႅၼ်းလီၶႃႈၼေႃႈ ၼိုင်ႈၶႅၼ်းလီ ၼိုင်ႈၶႅၼ်းလီၶႃႈၼႃႇ ၼိုင်ႈၶႅၼ်းၶႅမ်ႉ ၼိုင်ႈၶႅၼ်းလီ ၼိုင်ႈၶႅၼ်းလီသေဢွၼ်တၢင်းသေၵဝ်ႇၶႃႈ။ ၸႂ်ႉၸွမ်းၵၼ်လႆႈၶႃႈဢေႃႈၼႃႇ ၸႂ်ႉၸွမ်းၵၼ်လႆႈၶႃႈ။ လီတင်းသွင်မဵဝ်းၶႃႈ။ ဢၸုၼ်ႇၵေႃႈလီ ၽယွင်းၵျၢမ်းၵေႃႈလီ ၽယွင်းမဵတ်ႉတႃႇၵေႃႈလီ လၵ်ႉၽွႆးမဵတ်ႉတႃႇၵေႃႈလီ လၵ်ႉၽွႆးၵႃႉၶၢႆၵေႃႈလီၼႃႇ ပဵၼ်လွင်ႈလီၶႃႈ။ မီးမႃးဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ သိုပ်ႇတၢမ်းလမ်းမႃး တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းပႆႇပေႃႇ သြႃႇသမ်ႉပေႃးမီးမႃးၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇဝႃႈသြႃႇဢင်းၵိတ်ႉ ဢမ်ႇဝႃႈသြႃႇႁဝ်း သြႃႇတႆး သြႃႇမၢၼ်ႈ သြႃႇထုင်ႉၸၢမ်ႇၽႂ်ထုင်ႉၸၢမ်ႇမၼ်း ၶိူဝ်းၽႂ်ၶိူဝ်းမၼ်း ၵူၼ်းၵူႈၶိူဝ်းၵူႈၶိူဝ်းၵေႃႈမီးသြႃႇ ၶႃႈၵေႃႈယုမ်ႇယမ်ၶႃႈ ၶႃႈၵေႃႈၼပ်ႉထိုဝ် ၸႂ်ႉၸွမ်းၵၼ်လႆႈၶႃႈဢေႃႈ။ တင်းမၢႆၽူင်းမဵတ်ႉတႃႇႁေ မၢႆၽူင်းၵႃႉၶၢႆလီႁေ လႄႈၵေႃႈ ၽယွင်းမဵတ်ႉတႃႇႁေ ၽယွင်းၵႃႉၶၢႆလီႁေ လၵ်ႉၽွႆးမဵတ်ႉတႃႇ လၵ်ႉၽွႆးၵႃႉၶၢႆလီ လၵ်ႉၽွႆးဢၸုၼ်ႇၼႃႇ ႁူၵ်ႉမႅဝ်း ၼင်ႇဝႃႈဢၼ်ၵႃႉၶၢႆလီႁေလႄႈ လႆႈမၵ်ႉလႆႈမီးၼၼ်ႉ ဢဝ်ၶႃႈလႃႈ ဢဝ်ၸွမ်းၵၼ်လႆႈၶႃႈ ၸႂ်ႉၸွမ်းၵၼ်ၵေႃႈလီယူႇၶႃႈၼႃႇ။ ၼိုင်ႈၶႅၼ်းလီ ၼိုင်ႈၶႅၼ်းလီ လီယဝ်ႉလီထႅင်ႈၶႃႈၼေႃႈ။ မိူၼ်ၶမ်းၸႅတ်ႈၼႃႇၶႃႈ ၶမ်းၸႅတ်ႈ ဢဝ်ၶိုၼ်းမႄးထွင် ၶိုၼ်းမႄးၶႃ ၶိုၼ်းဢဝ်ၶမ်းမႃးလေႃးၼႆၵေႃႈ ပဵၼ်ၶမ်းထႅင်ႈၶႃႈၼေႃႈ။ ၶမ်းၼင်ႇၵၼ်လေႃးၵၼ်ၼႃႇ မၼ်းၵေႃႈလီယဝ်ႉ လီယဝ်ႉလီထႅင်ႈၼႃႇ လီသေဢွၼ်တၢင်းသေၵဝ်ႇ မဵဝ်းလီၼင်ႇၵၼ် ၶိုၼ်းမႃးႁူပ်ႉၵၼ် ပွင်ၵၼ် ၼိုင်ႈၶႅၼ်းလီၶႃႈဢေႃႈၼႃႇ။ မီးဢဵၼ်ႁႅင်း မိူၼ်ၼင်ႇမိုဝ်းတၢင်းသၢႆႉ မိုဝ်းတၢင်းၶႂႃ မိုဝ်းၶွၼ်သၢႆႉ မိုဝ်းၶွၼ်ၶႂႃၼႃႇ လႆႈပွင်ၵၼ်ႁဵတ်းၵၢၼ် ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၶႃႈၼႃႇ။ ဢိင်ၺႃႉ မီးၺႃႉ ပိုင်ႈဢိင်ၵၼ်ၶႃႈ။ လီၶႃႈဢေႃႈ ပဵၼ်လွင်ႈလီၵူၺ်းၶႃႈၼေႃႈ။ လႄႈမီးထႅင်ႈဢၼ်ၼိုင်ႈ တီႈပီႈၼွင်ႉႁဝ်းၶဝ်ထူဝ်းမႃးထၢမ်ဝႃႈ ႁွင်ႈၶႃႈၼႆႉ ႁိူၼ်းၶႃႈၼႆႉ ၶႃႈၵႂႃႇယူႇၼႆႉ ၼွၼ်းႁဵတ်းႁိုဝ်ၵေႃႈ မၼ်းလပ်းလႆႈ။ မၼ်းယၢမ်ႈမီး ၵူၼ်းတၢႆႁုၵ်ႉတၢႆႁၢႆႉၶႃႈ မိူဝ်ႈတၢင်း ၼႂ်းႁိူၼ်းတီႈၼၼ်ႈၼၼ်ႉၼႃႇ ႁဝ်းၶႃႈ ၵႂႃႇၼွၼ်းၼႆႉ မၼ်းလပ်းၼႃႇ မၼ်းလပ်း မၼ်းမိူၼ်ၸိူင်ႉ ပေႃးတေလပ်း တေသလပ်းၼႆ တိုၼ်ႇတိၵ်းတိၵ်း ၼွၼ်းၵေႃႈဢမ်ႇလပ်းၼႃႇ။ ၵႃႉၵႃႉၶၢႆၼႆၵေႃႈ မၼ်းဢမ်ႇမီးၵူၼ်းသိုဝ်ႉၼႃႇ။ ပိုတ်ႇလၢၼ်ႉၶၢႆၵေႃႈ ၽႂ်ၵေႃႈဢမ်ႇမႃးတူၺ်း ၽႂ်ၵေႃႈဢမ်ႇမႃးသိုဝ်ႉ ၵူၼ်းသိုဝ်ႉၵႄႇၼႃႇ ၶၢႆၵေႃႈဢမ်ႇပေႃးၶၢႆလီၼႆႉ။ ဢၼ်ၼႆႉၶႃႈ တီႈဝႃႈတေၸွႆႈ ဢၼ်တီႈထူဝ်းမႃးမိူဝ်ႈဝႃးၼၼ်ႉဝႃႈ ပေႃးၵႂႃႇယူႇတီႈမႂ်ႇ ၵႂႃႇယူႇႁိူၼ်းမႂ်ႇ ပိုတ်ႇလၢၼ်ႉမႂ်ႇၼေႃႈ တႅမ်ႈမိူဝ်ႈၼႆႉၶႃႈ တႅမ်ႈၸိူင်ႉၼႆ တႅမ်ႈတင်းၵဝ်ႈတူဝ်ၶႃႈၼႃႇ တႅမ်ႈတင်းၵဝ်ႈတူဝ် တႅမ်ႈပဵၼ်တူဝ်ဢင်းၵိတ်ႉၼႆႉ ဢဝ်တိတ်းၵူႈတီႈၶႃႈလႃႈၼေႃႈ။ ဢဝ်တိတ်းၸွမ်းၶဵင်ႇၽြႃး ဢဝ်တိတ်းၸွမ်းၽၵ်းတူ ဢဝ်တိတ်းၸွမ်းႁူဝ်လၢၼ်ႉ တီႈလၢၼ်ႉ ပိုတ်ႇလၢၼ်ႉ ၽၵ်းတူလၢၼ်ႉၼႃႇ ၽၵ်းတူပႃႇတႅင်းၼႃႇ ၽၵ်းတူႁိူၼ်းၼႃႇ ၸွမ်းသဝ်ႁိူၼ်းသဝ်လၢၼ်ႉၼႃႇ ၸွမ်းၵပဝ်ႇငိုၼ်း ၸွမ်းထူင်ငိုၼ်း ၸွမ်းဢႅပ်ႇငိုၼ်း ၸွမ်းၵွၵ်းၵဵပ်းငိုၼ်းၼႃႇ ပေႃးၶၢႆၶဝ်ႈသွႆးၵေႃႈ ၸွမ်းမေႃႈၶဝ်ႈသွႆး မေႃႈထူဝ်ႇပူႇဢုၼ်ႇၼႃႇ လႄႈ ပေႃးၶၢႆၶူဝ်းတႆးၵေႃႈ တီႈႁၢၼ်ႉတီႈဝၢင်းၶူဝ်းတႆးၼၼ်ႉ ဢဝ်တႅမ်ႈၸိူင်ႉၼႆ ႁႂ်ႈတိတ်းဝႆႉၶႃႈၼႃႇ။ တႅမ်ႈၵဝ်ႈတူဝ်ၼႆႉ တႅမ်ႈၵဝ်ႈတူဝ်ၼႆႉ ႁႂ်ႈတိတ်းဝႆႉၼႃႇ။ မၼ်းမီး 919 ၼႃႇ တႅမ်ႈႁႂ်ႈမိူၼ်ၼႆၶႃႈၼႃႇ။ တႅမ်ႈမိူၼ်ၸိူင်ႉလုင်းသြႃႇမႃးတႅမ်ႈၼႆႉၼႆႉ 919 151 595 ၼေႃႈ 595 151 919 တႅမ်ႈႁႂ်ႈၼႆ တိတ်းၵူႈတီႈၶႃႈ။ တႅမ်ႈၼမ်ၼမ်ၼႃႇ တႅမ်ႈၼမ်ၼမ် တိတ်းဝႆႉႁႂ်ႈပေႃးၸွတ်ႇဢႃႈသင် ၵႃႉၶၢႆၵေႃႈ ၵႃႉၶၢႆလီ ၸဝ်ႈထွတ်ႈၸဝ်ႈမျၢတ်ႈၵေႃႈ မႃးၵုမ်းၶွင်း မႃးမုင်းၶိင်း မႃးၸွႆႈလိူဝ်ၼႃႇ။ ဢၼ်ၼႆႉပဵၼ်တူဝ်ၵၼၢၼ်းဢၼ်ၸၼ်ႉသုင်ၶႃႈၼႃႇ၊ ပဵၼ်ၶုၼ်ႁေႃၶမ်းၶႃႈဝႃႈၼႆ၊ ၶုၼ်ႁေႃၶမ်းၼႂ်း ၶုၼ်ႁေႃၶမ်း မၢႆတူဝ်ၼပ်ႉ မၢႆၸၢၵ်ႈလၢတ်ႈ မၢႆၽူင်း တူဝ်ၵၼၢၼ်းတင်းသဵင်ႈ တူဝ်ၼပ်ႉတင်းသဵင်ႈ ဢၼ်ၼႆႉပဵၼ်ႁေႃၶမ်းၶႃႈဝႃႈၼေႃႈ။ ပေႃးၸိူင်ႉၼၼ် ဢဝ်ၼႆႉဝႆႉၶႃႈၼေႃႈ၊ တိတ်းဝႆႉၸွမ်းလၢၼ်ႉ တိတ်းဝႆႉၸွမ်းၽၵ်းတူ တိတ်းဝႆႉၸွမ်း တီႈႁဝ်းႁႃၵၢၼ်မၢၵ်ႈမီးၼႃႇ၊ တိတ်းၵႃႈလႂ်ၵေႃႈလႆႈၶႃႈ၊ တိတ်းၸွမ်းမိုဝ်းထိုဝ်ၵေႃႈလႆႈၼေႃႈ၊ တၵ်းဢွင်ႇၵူႈမဵဝ်းၶႃႈၼေႃႈ။ ၼႃႇ ၼႆၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ မီးၵူၼ်းထူဝ်းမႃးထၢမ်ဝႃႈ ႁဝ်းလႅၵ်ႈပိူဝ်းထူဝ်း ပိူဝ်းထူဝ်းၵဝ်ႇလူး တေႁိုဝ် ၼႆဝႃႈ။ ၶဝ်ထူဝ်းမႃးထၢမ် ပိူဝ်းထူဝ်းၵဝ်ႇၵေႃႈ ဢဝ်ၵိမ်းႁႂ်ႈၵႅတ်ႇ ႁႂ်ႈသွင်ပွတ်း ႁႂ်ႈထိုမ်ႈပႅတ်ႈ၊ ယႃႇပေၵဵပ်းဝႆႉၼႂ်းႁိူၼ်းၼႃႇ။ ပေႃးၵဵပ်းဝႆႉၼႆ တေမႃးၶဝ်ႈၽၼ် ၽၼ်ႁုၵ်းၽၼ်ႁၢႆႉ မၼ်းတေၽၼ်ႁုၵ်းၽၼ်ႁၢႆႉ ၽၼ်လီ။ ပေႃးဝႃႈပဵၼ်ႇ ပေႃးပဵၼ်ႇယဝ်ႉၼႆၵေႃႈ ဢဝ်ၵိမ်းႁႂ်ႈၵႅတ်ႇ ႁႂ်ႈသွင်ပွတ်း ႁႂ်ႈဢဝ်ထိုမ်ႈပႅတ်ႈၼႃႇ။ ပေႃးယူႇတီႈဢၼ်မီး ၸဝ်ႈသင်ႇၶႃႇရႁၢၼ်း တုင်းသွမ်းၵေႃႈ ၵႂႃႇလွင်းသွမ်း ႁႂ်ႈယၢတ်ႇၼမ်ႉ ႁႂ်ႈဝႃႈ ၵုသူဝ်ႇၸူဝ်းမျႃး ၼမ်ႇပၢတ်ႈၽူင်း ဢၼ်ႁဝ်းယၢမ်ႈၸႂ်ႉမႃးႁိုင်ၼေႃႈ ပီယၢဝ်းၶၢဝ်းႁိုင် တူဝ်ၼႆႉ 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 လၢတ်ႈတင်းမူတ်း ႁႂ်ႈယၢတ်ႇၼမ်ႉ ႁႂ်ႈဝႃႈ ၵုသူဝ်ႇၸူဝ်းမျႃးမျႃးၼေႃႈ ၼႃႇ လွင်းသွမ်း ႁႂ်ႈယၢတ်ႇၼမ်ႉပၼ်ၼႆႉ မၼ်းၵေႃႈလႆႈၵုသူဝ်ႇ ၵေႃႈၵႂႃႇယဝ်ႉ ၶွပ်ႈၶုၼ်းမၼ်းၸဝ်ႈၼႃႇ ၵျေးၸူးတၢင်ၸဝ်ႈ တီႈႁဝ်းလႆႈယၢမ်ႈလႆႈ ဢႃးၵူဝ်းၵၼ်မႃး ပိုင်ႈၵၼ်မႃး ၸွႆႈလိူဝ်ၵၼ်မႃးၼႃႇ ၵူႈမဵဝ်းမဵဝ်း ၶဝ်ယၢမ်ႈလႆႈၸႂ်ႉ ႁဝ်းၼႆႉ ႁဝ်းတင်းၶဝ်ၼႆႉ ယၢမ်ႈလႆႈမီးၵျေးၸူးတီႈၵၼ်လႄႈ လွင်းသွမ်းႁေ ယၢတ်ႇၼမ်ႉပၼ်ၵုသူဝ်ႇႁေၼႃႇ။ လႄႈၵေႃႈ ဢၼ်ၵေႃႉလဵဝ်ၵၼ်ၵေႃႈ ၶိုၼ်းထၢမ်ဝႃႈ ၸႂ်ႉမၢႆၽူင်းဢၼ်မႂ်ႇၼႆႉၼႃႇ ၸႂ်ႉမၢႆၸၢၵ်ႈလၢတ်ႈဢၼ်မႂ်ႇ ၸႂ်ႉၼမ်ႇပၢတ်ႈၽူင်းဢၼ်မႂ်ႇၼႆႉ ႁႂ်ႈႁႅင်းဝႆးဝႆးၼႆႉ တေလႆႈႁဵတ်းႁိုဝ်ၼႆႉ မၼ်းၸဝ်ႈၵေႃႈထၢမ်ၸိူင်ႉၼႆ။ ၼႆႉၵေႃႈ ၶႃႈမႃးတွပ်ႇ ႁႂ်ႈၵူႈၵေႃႉလႆႈႁူႉၸွမ်းဝႃႈ ၵေႃႈမီးလၢႆၵေႃႉထၢမ်မႃးလွင်ႈၼႆႉတႄႉ ႁႂ်ႈၵႄႈမိူၼ်ၵၼ်ၶႃႈ။ ပေႃးဝႃႈၸႂ်ႉမၢႆၽူင်းမႂ်ႇ ႁႂ်ႈႁႅင်းၵမ်းလဵဝ် ႁႂ်ႈမီးႁႅင်းၵမ်းလဵဝ်ၼေႃႈ ႁႂ်ႈလႆႈၸူးၵမ်းလဵဝ် ႁႂ်ႈပဵၼ်သထေး ႁႂ်ႈဢွင်ႇၵမ်းလဵဝ် လွင်ႈၽၢႆႇႁၢင်ႈၵေႃႈယဝ်ႉ ႁႂ်ႈလီၶိုၼ်ႈၵမ်းလဵဝ်ၼႃႇ ႁႂ်ႈလီၵမ်းလဵဝ်။ ပေႃးၸိူင်ႉၼၼ်ၼႆ ပေႃးဝႃႈဢဝ်မႃးသႂ်ႇၼႆၼေႃႈ ပေႃးသႂ်ႇၵေႃႈ သႂ်ႇဝၼ်းလီလီၼႃႇ၊ သႂ်ႇဝၼ်းလီ သႂ်ႇယၢမ်းလီၼႃႇ။ သြႃႇတႆးၶဝ်ႁူႉ ဝၼ်းႁူဝ်ၶဝ်ႈ ဝၼ်းႁူဝ်ဢွၵ်ႇ ဝၼ်းထုၼ်း ဝၼ်းပႅတ်ႈ ဝၼ်းမူၺ်ႉၼေႃႈ ဝၼ်းမီးငိုၼ်း ဝၼ်းတီႈမီးငိုၼ်းၼႆႉၼႃႇ ပိူၼ်ႈႁွင်ႉဝၼ်းသေၼႆႉလႃႇ ဝၼ်းတီႈ တၢင်းၵဵင်းတုင်ၼႆႉ ပိူၼ်ႈဝႃႈ ဝၼ်းမၼ်းလီ မၼ်းမီးထႅင်ႈ ဝၼ်းလုၼၼ်ႉၼႃႇ 1 လိူၼ်ၼႆႉ တေမီး 1 ဝၼ်းၼႃႇ ဝၼ်းလုၼႃႇ။ တႄႇတၢင်းမိူင်းႁဝ်း မိူင်းတႆးႁဝ်း မိူင်းတႆးပွတ်းၵၢင် မိူင်းတႆးပွတ်းၸၢၼ်း ပွတ်းႁွင်ႇ ပွတ်းၼိူဝ်တႄႉ ၸမ်မႃးၼႆႉၵေႃႈ ၸႂ်ႉ 2 ဝၼ်းၵေႃႈ မီးဝၼ်းပႅတ်ႈ ဝၼ်းထုၼ်းၵေႃႈၼႃႇ။ ပီႈၼွင်ႉတႆး ဢၼ်ယူႇဝၢၼ်ႈဢွၵ်ႇၶူင်းၼႆႉ ၶဝ်မီး 3 ဝၼ်းၼႃႇ မီးထႅင်ႈဝၼ်းလုၼႆႉ ထႅင်ႈဝၼ်းၼႃႇ 1 လိူၼ်ၼႆႉ မီး 1 ဝၼ်းၵၼ်။ တူၺ်းႁႂ်ႈသႂ်ႇၼႃႇ ထၢမ်သြႃႇ သႂ်ႇဝၼ်းလီ သႂ်ႇယၢမ်းလီၼႃႇ။ ပေႃးဝႃႈ ၶႃႈဢမ်ႇလႆႈတူၺ်းၶႃႈ ဝၼ်းၵေႃႈၶႃႈဢမ်ႇတူၺ်း ယၢမ်းၵေႃႈၶႃႈဢမ်ႇတူၺ်း ၶႃႈဢမ်ႇႁူႉ ၼၼ်ႉၵေႃႈ သႂ်ႇၵႂႃႇလႃႈၼႃႇ သႂ်ႇၵႂႃႇ။ ပေႃးသႂ်ႇယဝ်ႉၼႆၵေႃႈ ႁႂ်ႈလီ ႁႂ်ႈလီၶႃႈၼႃႇ။ ၵႂႃႇလွင်းသွမ်း ၵႂႃႇလွင်းသွမ်းၼႆႉ လွင်းႁူၵ်းပႃးၼႃႇ လွင်းသွမ်းၼႆႉ လွင်းႁူၵ်းပႃး ၶဝ်ႈသွမ်း ၽၵ်းသွမ်း ၶဝ်ႈလီၽၵ်းဝၢၼ်ၼႆႉ တႃႇၸဝ်ႈသၢင်ႇၵေႃႈလႆႈ ရႁၢၼ်းၵေႃႈလႆႈ တႃႇႁူၵ်းပႃးၶႃႈ။ လွင်းတႃႇႁူၵ်းပႃး ယဝ်ႉၵေႃႈ လၢတ်ႈပိူဝ်းထူဝ်းမႂ်ႇၼႆႉ လၢတ်ႈသၢမ်ၵမ်း ၼမ်ႇပၢတ်ႈၽူင်းဢၼ်မႂ်ႇၼႆႉ ဢၼ်ၼႆႉ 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 တင်းမူတ်းတင်း 10 တူဝ်ၼႆႉ လၢတ်ႈၸိူင်ႉၼၼ်သၢမ်ၵမ်း ဝႃႈႁဝ်းမႃးထမ်းပုၼ်းၼေႃႈ ႁႂ်ႈမီးၽလင်းၼေႃႈ ႁႂ်ႈမီးႁႅင်းၼေႃႈ ၽလင်းၼႆႉၵေႃႈ ၵႂၢမ်းပႃႇလိၼႃႇ ပိူၼ်ႈႁွင်ႉပလမ်ၼႃႇ ၵႂၢမ်းမၢၼ်ႈႁွင်ႉပလမ် ဢႃႇယု ဝၼ်ႇၼမ်ႇ သုၶမ်ႇ ပလမ် ဢၼ်ၼၼ်ႉ ႁေႃးၼႂ်းသပိတ်ႉတိယေႃးၼၼ်ႉ ပလမ်ၼၼ်ႉၼႃႇ ပွင်ႇဝႃႈၽလင်း ပွင်ႇဝႃႈဢဵၼ်ႁႅင်းၼႃႇ ႁႅင်း ပေႃးဢင်းၵိတ်ႉၼႆႉ ႁွင်ႉဝႃႈ ၽႃႇဝိူဝ်ႇ ၼႆႉၼႃႇ ၽႃႇဝိူဝ်ႇ ပႃႇဝႃႇၼႆႉ မၢၼ်ႈႁွင်ႉပႃႇဝႃႇၼႆႉၼႃႇ ႁႅင်းၼႆႉ မၼ်းလႆႈဢွၵ်ႇမႃးတီႈတူဝ်ၼပ်ႉၼႆႉၼႃႇ ၵေႃႈႁဝ်းလွင်းသွမ်းပၼ်ၼႆႉ ႁဝ်းဝႃႈ မၢႆၽူင်းၶႃႈၼႆႉ တူဝ်ၼႆႉ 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 ႁဝ်းလၢတ်ႈႁႂ်ႈၵေႃႈ လၢတ်ႈသၢမ်ၵမ်း လၢတ်ႈသၢမ်ပႅၼ်ႇ ႁႂ်ႈမီးႁႅင်းၼႃႇ ႁႂ်ႈမီးႁႅင်းပၼ်ၶႃႈ ႁႂ်ႈၸွႆႈၶႃႈ ထမ်းမႃးႁႃၵိၼ် ၸွႆႈၶႃႈႁႃငိုၼ်းႁႃၶမ်း ၸွႆႈၶႃႈပူၵ်းပွင်ၼႃႈႁိူၼ်း ၵၢၼ်မၢၵ်ႈမီး ၵူႈမဵဝ်းၵူႈမဵဝ်း ၵၢၼ်ငၢၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈဢွင်ႇမႅင်ႇထႅင်ႇၶျႃႉၼႃႇ ႁႂ်ႈၸွႆႈၵၼ် ႁဵတ်းႁႃႁႃ ပေႃးႁဝ်းမၢၵ်ႈႁဝ်းမီးမႃး ႁဝ်းၵႂႃႇလူႇၵႂႃႇတၢၼ်း ႁဵတ်းသၢင်ႈၵၢၼ် တႃႇၼ သီႇလ ၵုသူဝ်ႇၼႆႉ ၵုသူဝ်ႇဢၵျူဝ်းလႆႈ ၽဵင်ႇပဵင်းၵၼ်ၼႃႇ ၼႆလၢတ်ႈတေႃႇမၼ်းၼႆႉ ယဝ်ႉၵေႃႈၸႂ်ႉမၼ်း ပေႃးႁဵတ်းၼၼ်ၼႆၵေႃႈ ဝႆႉၼႂ်းၶိူင်ႈႁဝ်း ထူဝ်းၵႂႃႇထူဝ်းမႃး ထူဝ်းၵႂႃႇထူဝ်းမႃး ၵူႈဝၼ်းၵူႈဝၼ်း မၼ်းတေပၼ်ဢၵျူဝ်းႁဝ်းၵမ်းလဵဝ်ၶႃႈဢႃႈ။ ဢၼ်ၼႆႉပဵၼ်လၢႆးတီႈၸႂ်ႉမၢႆၾူၼ်းမႂ်ႇၶႃႈၼေႃႈ။ ပေႃးၶႂ်ႈယၢတ်ႇၼမ်ႉၼႆၵေႃႈ ယၢတ်ႇၼမ်ႉပၼ်ၶူးပႃးဢႃႇၸၢၼ်ႇ သလႃႇတင်းသဵင်ႈ ဢၼ်တူၺ်းတူဝ်ၼပ်ႉၼႃႇ၊ သလႃႇတင်းသဵင်ႈ ဢၼ်တူၺ်းတူဝ်ၵႃႈၼၼ်ႉတင်းသဵင်ႈ ၵုသူဝ်ႇၵျူဝ်းမဵဝ်းမဵဝ်းၼႆႉ ဝူၺ်ႇၵုသူဝ်ႇပၼ်ႁႂ်ႈၼႆၵေႃႈလႆႈၼေႃႈ။ ၼႆႉပဵၼ်လၢႆးၸႂ်ႉမၢႆၾူၼ်းဢၼ်မႂ်ႇၶႃႈၼေႃႈ။ ဢေႃႈ ႁဵတ်းၸိူင်ႉၼႆၶႃႈ။ ပေႃးႁဵတ်းၸိူင်ႉၼႆၼႆႉ မၼ်းတေလီၵမ်းလဵဝ်ၶႃႈဢေႃႈ။ ပေႃးဝႃႈမၢႆၾူၼ်းၼႆႉၵေႃႈ မၼ်းပဵၼ်ဢၼ်မႃးၸွႆႈၵူၼ်းႁဝ်းၼႃႇ။ မိူဝ်ႈလဵဝ်ၼႆႉၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဝ်းၸႂ်ႉမၼ်းလီလီၼႃႇ၊ ႁဝ်းၸႂ်ႉဢၼ်လီလီၼႃႇ၊ မၼ်းၵေႃႈတေၸွႆႈႁဝ်း ႁဵတ်းႁႂ်ႈၵၢၼ်ငၢၼ်းႁဝ်းၼႆႉ ဢွင်ႇမႅင်ႇၵူႈမဵဝ်း ဢွင်ႇဝႆးတၼ်းၸႂ်ၼႃႇ၊ ၶိုတ်းတၼ်းၸႂ် ၵူႈၶိင်ႇၵူႈယၢမ်း လီၵူႈမဵဝ်းမဵဝ်းၼၼ်ႉၼႃႇၶႃႈၼေႃႈ။ ဢေႃႈ ပေႃးမီးလွင်ႈၶမ်ၸႂ်ၸိူင်ႉႁိုဝ်ၵေႃႈ ထူဝ်းမႃးလႆႈၶႃႈ။ ဢေႃႈ ထူဝ်းမႃးလႆႈ မႃးတိုင်ပၢင်လႆႈ ထူဝ်းမႃးထၢမ်လႆႈၼႃႇ၊ ၶႃႈတေၶိုၼ်းတွပ်ႇပၼ် ၵႃႈၼင်ႇတၢင်းႁူႉၶႃႈမီးၼႃႇ။ ၶွပ်ႈၸႂ်ၶႃႈ တီႈသူၸဝ်ႈထူဝ်းမႃးထၢမ်ၶႃႈ တင်းၼမ်ၼႃႇ။ ၵေႃႈဢၼ်ပႆႇလႆႈတွပ်ႇၼႆၵေႃႈ ပႂ်ႉဝၼ်းလင်ၶႃႈၼေႃႈ။ မၼ်းၼႆႉၵေႃႈ တွပ်ႇၵႂႃႇတင်းပီႈၼွင်ႉ တင်းၵျွၵ်ႉမႄးၶဝ် တင်းပီႈၼွင်ႉလႃႈသဵဝ်ႈၶဝ်ၼႃႇ တီႈၶဝ်ထူဝ်းမႃး လႄႈၵေႃႈ တႆးၵေႃႉဢၼ်ၸမ်ၸမ်ၵေႃႈ ထူဝ်းမႃးဢဝ်လၢႆၵေႃႉ ၵေႃႈ ၸိူဝ်းဢၼ်ယူႇတီႈ ဢမ်ႇပေႃးၵႆၶႃႈၸိူဝ်းၼႆႉၵေႃႈ ယူႇတီႈမိူင်းလဵဝ်ၵၼ်ၼႆႉၵေႃႈ ထူဝ်းမႃးဢဝ် ၵေႃႈ ၵမ်ႈၽွင်ႈၵေႃႈ ယူႇမိူင်းၵွၵ်ႇ ထူဝ်းမႃးၸိူဝ်းၼႆႉၵေႃႈမီးယူႇ။ ႁဵတ်းၼၼ်လႄႈ ပေႃးၶွင်ႉၶမ်ၸႂ်သင်ၵေႃႈ ထူဝ်းမႃးလႆႈၶႃႈ ထူဝ်းမႃးထၢမ်လႆႈၶႃႈ။ ၼင်ႇႁိုဝ်ဝႃႈ ႁဝ်းတေၸႂ်ႉမၢႆၾူၼ်းဢၼ်လႂ် ႁႂ်ႈမႅၼ်ႈၸွမ်းႁဝ်းၼႃႇ ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်း ႁႂ်ႈႁဝ်းမၢၵ်ႈမီးဝႆးဝႆးၼႃႇ။ ၵေႃႈၼႃႇ ၵၢၼ်မၢၵ်ႈမီးၵေႃႈယဝ်ႉ ၵၢၼ်တၢင်းႁၵ်ႉၵေႃႈယဝ်ႉ ၵၢၼ်ပၢႆးယူႇလီၵေႃႈယဝ်ႉ မၢႆၾူၼ်းၼႆႉၵေႃႈ ပေႃးႁဝ်းလၢတ်ႈႁႂ်ႈၸႂ်ႉၼႆတႄႉ ပၼ်ဢၵျူဝ်းၵမ်းလဵဝ်ဢႃႈ။ ၵေႃႈၼႃႇ ႁဝ်း ပေႃးႁဝ်းႁႂ်ႈလီတႄႉ ထၢမ်ၵူၼ်းႁူႉႁႂ်ႈ ၸင်ႇၵွႆႈသိုဝ်ႉၼႃႇ။ မၼ်းတေမႅၼ်ႈၵပ်းၼႃႈၵၢၼ်ႁဝ်းၵမ်းလဵဝ်ၶႃႈၼေႃႈ။ မၼ်းတေၸွႆႈႁဝ်း ႁႂ်ႈမႅၼ်ႈၽၢႆႇလဵဝ်ၵၼ်ၼၼ်ႉၼႃႇၼေႃႈ။ ပေႃးပဵၼ်ရႁၢၼ်းသင်ႇၶႃႇၼႆ ၸႂ်ႉၸိူင်ႉႁိုဝ်၊ ပေႃးပဵၼ်သြႃႇ ၸႂ်ႉၸိူင်ႉႁိုဝ်၊ ပေႃးပဵၼ်ၵူၼ်းၵႃႉ ၸႂ်ႉၸိူင်ႉႁိုဝ်၊ ၸႂ်ႉၸိူင်ႉႁိုဝ် ႁဵတ်းၵေႃႇသၢင်ႈ ၸႂ်ႉၸိူင်ႉႁိုဝ်ၼႆ မၼ်းမီးမၢႆၾူၼ်းၽႂ်မၢႆၾူၼ်းမၼ်းၶႃႈၼေႃႈ။ ဢဝ်ၶႃႈ ဝၼ်းၼၼ်ႉၵေႃႈ ၵႃႈၼႆႉၵွၼ်ႇၼေႃႈ။ ဝၼ်းမႂ်ႇၵွႆႈႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။